မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးတေႃႈလဵဝ်ၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ တပ်ႉၵၢင်ႁၢဝ်သိုၵ်းမၢၼ်ႈ ဢၼ်မီးတီႈမၵူၺ်းလႄႈ မိၵ်ႉထီႇလႃႇ ထုၵ်ႇပိုတ်းယိုဝ်း။ သိုဝ်ႇၶၢဝ်ႇၼႂ်းမိူင်းႁူမ်ႈတုမ် လၢႆးငၢၼ်းလၢတ်ႈဝႃႈ မိူဝ်ႈဝၼ်းထီႉ 29 လိူၼ်ဢေႇပရႄႇ ပီ 2021 လိူၼ် 5 လွင်ႈ 3 ၶမ်ႈ ပီတႆး 2115 ၼီႈ ယၢမ်းၵၢင်ၼႂ်ၸဝ်ႉၼၼ်ႉ တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ဢၼ်မီးတီႈမၵူၺ်းလႄႈ မိၵ်ႉထီႇလႃႇ ထုၵ်ႇၵူၼ်းဢမ်ႇႁူႉၸုမ်း ၸႂ်ႉမၢၵ်ႇလူင် ပိုတ်းယိုဝ်းသႂ်ႇယူႇ ဝႃႈၼႆ။ ၵူၼ်းၼႂ်းပိုၼ်ႉတီႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ယၢမ်းၵၢင်ၼႂ်ၸဝ်ႉ မိူင်းပႆႇလႅင်း မွၵ်ႈ 3 မူင်းၼႆႉ တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ဢၼ်မီးႁိမ်းႁူင်းႁဵၼ်းၽၢႆႇပၢႆးယူႇလီ တီႈၼႂ်းဝဵင်းမၵူၺ်းၼၼ်ႉ ထုၵ်ႇယႃႉၵူၼ်းဢမ်ႇႁူႉၸုမ်း ဢဝ်မၢၵ်ႇလူင်သွင်လုၵ်ႈ ပိုတ်းယိုဝ်းသႂ်ႇသေ ဝၢႆးၼၼ်ႉ ယၢမ်းၵၢင်ၼႂ်မွၵ်ႈ 5 မူင်း တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ဢၼ်မီးတီႈဝဵင်းမိၵ်ႉထီႇလႃႇၵေႃႈ ထုၵ်ႇယႃႉၵူၼ်းဢမ်ႇႁူႉၸုမ်း ၸႂ်ႉမၢၵ်ႇလူင် ပိုတ်းယိုဝ်းသႂ်ႇႁႃႈလုၵ်ႈမိူၼ်ၵၼ်သေ လွင်ႈလူႉတၢႆမၢတ်ႇၸဵပ်းတႄႉၵေႃႈ ဢမ်ႇပႆႇလႆႈႁူႉၸွမ်း ဝႃႈၼႆ။ ၵူၼ်းၼႂ်းပိုၼ်ႉတီႈ သိုပ်ႇလၢတ်ႈပႃးဝႃႈ ဝၢႆးသေ မီးလွင်ႈမၢၵ်ႇတူၵ်းတႅၵ်ႇသႂ်ႇ တီႈၼႂ်းတပ်ႉၵၢင်ႁၢဝ်ၼၼ်ႉယဝ်ႉၵေႃႈ သိုၵ်းမၢၼ်ႈ လႆႈမီးလွင်ႈတီႉၺွပ်းၸႅတ်ႈထၢမ်ၵူၼ်းမိူင်း ၸိူဝ်းၵႂႃႇမႃးၼိူဝ်သဵၼ်ႈတၢင်း ၼႂ်းဝဵင်းမၵူၺ်းသေ သိုၵ်းမၢၼ်ႈ မီးလွင်ႈပိုတ်းယိုဝ်းၵွင်ႈၵႂႃႇ ၵူႈႁူးၵူႈတၢင်း ဝႃႈၼႆ။ တၢင်းၶဝ်ႈဢွၵ်ႇဝဵင်းမၵူၺ်းၵေႃႈ သိုၵ်းမၢၼ်ႈတင်ႈလၢၼ်ႇႁႄႉဢိုတ်းဝႆႉလီလီသေ ၵူတ်ႇထတ်းတီႉၺွပ်းၸႅတ်ႈထၢမ်ပႃး ၵူၼ်းၵႃႉၵူၼ်းၶၢႆၸိူဝ်းၼႆႉယူႇ ဝႃႈၼႆ။ ၵူၼ်းမိူင်းၼႂ်းဝဵင်းမၵူၺ်းလၢတ်ႈဝႃႈ ၼႂ်းၶၢဝ်းတၢင်းဝူင်ႈၼႆႉ တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ တီႈမၵူၺ်းၼႆႉ လႆႈမီးလွင်ႈႁေႃႈႁိူဝ်းမိၼ်တိုၵ်းၸိူဝ်းၼႆႉ ၵႂႃႇၵႂႃႇမႃးမႃး လၢႆလၢႆဝၼ်းသေ ႁိူဝ်းမိၼ်ၸိူဝ်းၼႆႉ လႆႈႁေႃႈမိၼ်ၵႂႃႇတိုၵ်းၸွႆႈ တီႈၼႂ်းပၢင်တိုၵ်း ဢၼ်ပဵၼ်တင်းမိူင်းၶၢင်လႄႈ မိူင်းယၢင်းၼၼ်ႉယူႇ ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးတေႃႈလဵဝ်ၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။